မႂ်ႇသုင် ပီႈၼွင်ႉၽူႈပၼ်ႁႅင်းၶဝ် ၵူႈၵေႃႉၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ တူၵ်းမႅၼ်ႈယူႇ ၶိုၼ်းဝၼ်းထီႉ 23 လိူၼ်ထူၼ်ႈ 1 ပီ 2026 ႁဝ်းၶႃႈမႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ၶမ်ႈၶႃႈၼေႃႈ။ ၶမ်ႈၵၼ်ၼႆႉၵေႃႈ ႁဝ်းၶႃႈမႃးတူၺ်း ငဝ်းလၢႆးၵၢၼ်မိူင်း မိူင်းႁဝ်းၶႃႈဢိတ်းၼိုင်ႈ။ လၢႆၶမ်ႈမႃး ႁဝ်းၶႃႈၵေႃႈ လၢတ်ႈလွင်ႈၼွၵ်ႈမိူင်းၶႃႈၼေႃႈ။ ၵူၺ်းၵႃႈ ၶမ်ႈၶိုၼ်းၼႆႉၵေႃႈ တေမႃးလၢတ်ႈလွင်ႈပၼ်ႁႃၼႂ်းမိူင်းႁဝ်းၶႃႈဢိတ်းၼိုင်ႈၶႃႈ။ ဢွၼ်တၢင်းသုတ်းတႄႉ ႁဝ်းၶႃႈမႃးတူၺ်းလွင်ႈ ၶဵင်ႈၶႅင်ၵၢၼ်သိုၵ်းၵၼ် တင်းတပ်ႉသိုၵ်း TNLA လႄႈ တင်းတပ်ႉသိုၵ်း SSPP ယဝ်ႉၵေႃႈ တင်းတပ်ႉသိုၵ်း SSPP လႄႈ တပ်ႉသိုၵ်းၶၢင် KIA ယဝ်ႉၵေႃႈ တပ်ႉသိုၵ်း SSPP လႄႈ တပ်ႉသိုၵ်းၵူဝ်းၵၢင်ႉ ၼႂ်းပႃႇတီႇမႂ်ႇသုင်ၸိုင်ႈတႆးၼႆႉ လႆႈဝႃႈ ၶဵင်ႈႁႅင်းသိုၵ်းဝႆႉယူႇသၢမ်ၼႃႈၶႃႈၼေႃႈ။ တၢင်းၼိုင်ႈၼႆႉၵေႃႈ တေပဵၼ်ၵူဝ်းၵၢင်ႉ ဢၼ်ၼၼ်ႉၵေႃႈ ၵူဝ်းၵၢင်ႉၵေႃႈ ၶတ်းၸႂ်တႃႇတေလုၵ်ႉလၢမ်း ဢဝ်ၼႃႈတီႈၶွင် SSPP ထႅင်ႈတၢင်းၼိုင်ႈၵေႃႈ TNLA ၵေႃႈ ၼႂ်းဝဵင်းၵျွၵ်ႉမႄးၼႆႉ မၢင်သုၼ်ႇၵေႃႈ မီးလွင်ႈၶဵင်ႈၶႅင်ၵၼ် တႄႉတႄႉမၼ်းၵေႃႈ ဢမ်ႇၸႂ်ႈၼႂ်းဝဵင်းၶဝ်ၶႃႈၼေႃႈ မၼ်းပဵၼ်ၼႂ်းသၢႆဝၼ်းၼွၵ်ႈမၼ်း ၸိူင်ႉၼႆ TNLA ၶဝ်ၵေႃႈ ၶဝ်လၢတ်ႈဝႃႈ မၼ်းပဵၼ်တီႈၼႃႈတီႈၽွင်းငမ်းၵုမ်းၵမ်ၶွင် TNLA ႁႂ်ႈ SSPP သုတ်ႉထွႆဢွၵ်ႇပၼ် ၼႂ်းၼႄႇဝဵင်းၵျွၵ်ႉမႄး။ ဢၼ်ၼၼ်ႉၵေႃႈ တၢင်းၼိုင်ႈ တီႈဢၼ်တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး SSPP/SSA တေလႆႈၶဵင်ႈၶႅင်ႁႅင်းသိုၵ်းဝႆႉယူႇၶႃႈၼေႃႈ။ ၵမ်းၼႆႉ သိုၵ်းၶၢင်ၵေႃႈ ဝၢႆးသေလႆႈမႃးၸွႆႈတင်း PDF ၶဝ် တေႃႇသူႈ တင်းဝဵင်းမိူင်းၵုတ်ႈ ဝဵင်းမိူင်းမိတ်ႈၼႆႉ တႄႉၵေႃႈ ၸိုဝ်ႈဝႃႈ ၶဝ်ႈမႃးတိုၵ်းၼႂ်းဝဵင်းမိူင်းၵုတ်ႈ ဝဵင်းမိူင်းမိတ်ႈၼႆႉၶႃႈၼေႃႈ မၼ်းပဵၼ်ၸွမ်းသၢႆသဵၼ်ႈတၢင်း ဢၼ်ႁဵတ်းႁႂ်ႈမိူင်းၵုတ်ႈလႄႈ မိူင်းမိတ်ႈ တေၶဝ်ႈၸူးၵၼ် သိုၵ်းၶၢင်ၵေႃႈ ၶဝ်ႈမႃးယူႇၼႂ်းဝူင်ႈၵၢင်ၼၼ်ႉၼႆၶႃႈၼေႃႈ ၼႂ်းဝူင်ႈၵၢင်သွင်ဝဵင်းၼႆႉ တေမီးပႃး PDF ၶႃႈၼေႃႈ။ ပေႃးဝႃႈ ဝဵင်းမိူင်းၵုတ်ႈလႄႈ ဝဵင်းမိူင်းမိတ်ႈတႄႉ မိူဝ်ႈလဵဝ်တႄႉ မၼ်း ပေႃးဝႃႈၼႂ်းဝဵင်းမၼ်းတႄႉ သိုၵ်းမၢၼ်ႈယိုတ်းလႆႈမူတ်းယဝ်ႉၶႃႈၼၼ်ႉၼႃႇၼေႃႈ။ ၵူၺ်းၵႃႈ PDF ၶဝ်သမ်ႉယူႇတၢင်းသၢႆၼွၵ်ႈမၼ်း KIA ၶဝ်ၵေႃႈသမ်ႉၶဝ်ႈမႃးယူႇၸွမ်းထႅင်ႈ လၢႆမိူၼ်ၸိူင်ႉၼင်ႇ ပွတ်းသၢႆသီႇပေႃႉၸိူဝ်းၼႆႉၵေႃႈ KIA ၶဝ်ၵေႃႈသမ်ႉၶႂ်ႈလုၵ်ႉလၢမ်းၶဝ်ႈမႃး SSPP ၵေႃႈဢမ်ႇၶႂ်ႈပွႆႇၽႃႉ ႁဵတ်းသင်လႄႈ ၵူဝ်းၵၢင်ႉၶဝ် TNLA ၶဝ် KIA ၶဝ် ၶႂ်ႈၶီႇပႃးၼႃႈလိၼ် SSPP လႃႇၼႆ ယွၼ်ႉပိူဝ်ႈဢၼ်ၸိူဝ်း SSPP ၵုမ်းၵမ်ယူႇၸိူဝ်းၼၼ်ႉၼႆႉ မၼ်းတိုၵ်ႉမီးပိုၼ်ႉတီႈၶူဝ်းၶွင်တႂ်ႈလိၼ်ဝႆႉယူႇတင်းၼမ်ၼၼ်ႉၶႃႈၼေႃႈ။ ဝႃႈတေပဵၼ်မေႃႇၶမ်းၼႆႉ ရႄႉထၢတ်ႈလၢႆလၢႆၸိူဝ်ႉလၢႆလွင်ႈၼၼ်ႉၶႃႈၼေႃႈ။ ၸိူဝ်းၼႆႉၵေႃႈ ၶဝ်ၵေႃႈၶႂ်ႈၶီႇထႅင်ႈတၢင်းၼိုင်ႈ။ တႄႇဝႃႈ ပႃႇတီႇမႂ်ႇသုင်ၸိုင်ႈတႆးၵေႃႈ ဢမ်ႇႁူႉတေလႆႈငၢၵ်ႈတၢင်းလႂ်ၼၼ်ႉၶႃႈၼေႃႈ။ ၽၢႆႇလႂ်ၵေႃႈလႆႈယၼ်ဝႆႉၼေႃႈ။ မိူၼ်ၸိူင်ႉသိုၵ်းၶၢင်ၵေႃႈ မိူဝ်ႈတၢင်းၼႆႉ မိူဝ်ႈၽွင်းၶၢဝ်းယၢမ်းသိုၵ်းၶၢင် KIA လႄႈတင်း TNLA တင်းၵူဝ်းၵၢင်ႉၶဝ်ၼေႃႈ တင်း TNLA တင်းၵူဝ်းၵၢင်ႉၶဝ် ႁူမ်ႈမိုဝ်းၵၼ်ၼႆၵေႃႈ ဢၼ်တေမၢင်ႇသိုၵ်းၶၢင် ထႅင်ႈတၢင်းၼိုင်ႈၵေႃႈ သိုၵ်းမၢၼ်ႈၵေႃႈမၢင်ႇသိုၵ်းၶၢင်ၼႆ။ မိူဝ်ႈယၢမ်းၼၼ်ႉၼႆႉ သိုၵ်းၶၢင်ၼႆႉ ယွၼ်းတၢင်းႁူမ်ႈမိုဝ်းတီႈပႃႇတီႇမႂ်ႇသုင်ၸိုင်ႈတႆးသေလႄႈ တွၼ်ႈတႃႇမီးဢဵၼ်ႁႅင်း တႃႇတေၸၢင်ႈတေႃႇလွင်း မိူဝ်ႈၼၼ်ႉ ပႃႇတီႇမႂ်ႇသုင်ၸိုင်ႈတႆးၵေႃႈ တေၺႃးသိုၵ်းၵူဝ်းၵၢင်ႉ တင်း TNLA ႁူမ်ႈမိုဝ်းၵၼ်ၼႆၵေႃႈ တေလိုပ်ႈ SSPP တၢင်းၼိုင်ႈ ၵမ်းၼႆႉ သိုၵ်းၶၢင်ၵေႃႈ တေၺႃးထႅင်ႈတၢင်းၼိုင်ႈၼႆ။ ၸင်ႇဝႃႈ သိုၵ်းၶၢင်ၵေႃႈ ယိုၼ်ႈမိုဝ်းၶဝ်ႈႁႃ ပႃႇတီႇမႂ်ႇသုင်ၸိုင်ႈတႆးသေ ဢုပ်ႇၵၼ် ဝႃႈသေ ပႃႇတီႇမႂ်ႇသုင်ၸိုင်ႈတႆးလႄႈ သိုၵ်းၶၢင် ဢုပ်ႇၵၼ်ယဝ်ႉၼၼ်ႉၼႆ သိုၵ်းၵူဝ်းၵၢင်ႉလႄႈတင်း TNLA ၼၼ်ႉၵေႃႈ လူတ်းယွၼ်ႇလွင်ႈတႃႇတေတိုၵ်းတေႃႇၶၢင် ယဝ်ႉၵေႃႈ လူတ်းယွၼ်ႇလွင်ႈတႃႇတေတိုၵ်းတေႃႇ SSPP ပွင်ႇဝႃႈ ႁၼ်ဝႃႈ SSPP ၼႆႉ တေၸၼ်ၶၢင်ၶဝ်ႈမႃး ပေႃးၵႂႃႇတိုၵ်း SSPP ၼႆႉ ၵမ်းၼႆႉ ပေႃးၵႂႃႇတိုၵ်းသိုၵ်းၶၢင် သိုၵ်းၶၢင်ၵေႃႈ တေၸၼ် SSPP ၶိုၼ်ႈမႃး ပေႃး SSPP လႄႈ သိုၵ်းၶၢင် ႁူမ်ႈၵၼ်မႃးၼႆႉ မၼ်းတေပဵၼ်ဢဵၼ်ႁႅင်းဢၼ်ၼိုင်ႈ တေႁဵတ်းႁႂ်ႈၵူဝ်းၵၢင်ႉၶဝ် ဢမ်ႇၸၢင်ႈထူဝ်းႁႅင်းသိုၵ်းလႆႈ။ ယွၼ်ႉပိူဝ်ႈၸိူင်ႉၼႆ ၸင်ႇဝႃႈ ၵူဝ်းၵၢင်ႉလႄႈတင်း TNLA ၵေႃႈ လႆႈၵိုတ်းလူင်းၵႂႃႇ လွင်ႈတႃႇတေလိုပ်ႈလမ်း SSPP ဢွၵ်ႇမိူင်းတႆးပွတ်းႁွင်ႇၶႃႈၼေႃႈ။ ၵမ်းၼႆႉ ဝၢႆးသေသိုၵ်းၶၢင်ၼႆႉ ဢမ်ႇလႆႈမီးပၼ်ႁႃတေႃႇ TNLA ယဝ်ႉ ယဝ်ႉၵေႃႈ ဢမ်ႇပေႃးလႆႈမီးပၼ်ႁႃတေႃႇသိုၵ်းၵူဝ်းၵၢင်ႉယဝ်ႉၼၼ်ႉၼႆ သမ်ႉတေၶတ်းၸႂ်မႃးႁိမ်ဢဝ် ယဵပ်ႇဢဝ်ၼႃႈလိၼ်ၶွင် SSPP ၼေႃႈ။ SSPP ၵေႃႈ လႆႈႁၢမ်ႈဝႆႉယူႇၼေႃႈ ၸင်ႇဝႃႈ ၶဵင်ႈႁႅင်းသိုၵ်းဝႆႉယူႇၼၼ်ႉၶႃႈၼေႃႈ။ ပွင်ႇဝႃႈ ၼႂ်းတပ်ႉသိုၵ်းတႆး SSPP/SSA ၼၼ်ႉၼႆႉ လႆႈထုၵ်ႇ လၢႆလၢႆၽၢႆႇၼႆႉ တႃႇတေလိုပ်ႈလမ်းႁႂ်ႈဢွၵ်ႇ ၼႂ်းမိူင်းတႆးပွတ်းႁွင်ႇ ယဝ်ႉၵေႃႈ ႁႂ်ႈမႃးယူႇပွတ်းၵၢင်လႄႈ ပွတ်းၸၢၼ်းၼၼ်ႉၶႃႈၼေႃႈ။ ပေႃးဝႃႈၶဝ်လိုပ်ႈလႆႈပွတ်းၵၢင် ပေႃးၶဝ်လိုပ်ႈလႆႈ SSPP ပွတ်းႁွင်ႇတင်းသဵင်ႈ SSPP တႄႉၵေႃႈ တေလႆႈမႃးၶိင်ႇၵၼ်တင်း RCSS ယူႇၵၼ်တင်းၸၢၼ်း။ မိူဝ်ႈလဵဝ်ၼႆႉ ငဝ်ႈငုၼ်းၶွင် SSPP ၵေႃႈ မၼ်းၵေႃႈယူႇတင်းၸၢၼ်းယူႇယဝ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇ တၢင်းဝၢၼ်ႈႁႆးၼႆႉၵေႃႈ မၼ်းပဵၼ်ၼႂ်းၼႄႇၵေးသီးၼေႃႈ ၵေးသီးၼႆႉၵေႃႈ မၼ်းပဵၼ်မိူင်းတႆးပွတ်းၸၢၼ်း ၵေႃႈလႆႈဝႃႈပဵၼ်ပွတ်းၵၢင်ၵေႃႈဝႃႈလႆႈၼၼ်ႉၶႃႈၼေႃႈ။ တႄႇဝႃႈတီႈၼႆႈၼႆႉ SSPP ၵေႃႈဢမ်ႇယွမ်းႁႂ်ႈၵေႃႈ တိုၵ်းၶဵင်ႈဝႆႉၼၼ်ႉၶႃႈၼေႃႈ။ သင်ၸိူဝ်ႉဝႃႈ ၵူဝ်းၵၢင်ႉ TNLA KIA ငူပ်ႉငီႉလႆႈသိုၵ်းမၢၼ်ႈလႆႈလီ ၸိူဝ်းၼႆႉၵေႃႈ တေၸၢင်ႈႁဵတ်းႁႂ်ႈၶဝ်လိုပ်ႈ SSPP ဢွၵ်ႇတၢင်းႁွင်ႇ။ ၵေႃႈၸၢင်ႈပဵၼ်ၵႂႃႇလႆႈၶႃႈၼေႃႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ၵူႈၽၢႆႇၽၢႆႇၵေႃႈ ဢမ်ႇပႆႇငူပ်ႉငီႉသိုၵ်းမၢၼ်ႈလႆႈတႄႉတႄႉ၊ မၼ်းပဵၼ်ၵၢၼ်တေႃႇလွင်း ၵၢၼ်ၵိုတ်းတိုၵ်းၵၼ်ၵူၺ်းၼေႃႈ၊ မၼ်းပႆႇၸႂ်ႈၵၢၼ်ၵိုတ်းသိုၵ်း။ ယွၼ်ႉပိူဝ်ႈၸိူင်ႉၼၼ် လႄႈ ဝႃႈသိုၵ်းသၢမ်ၸုမ်းၵေႃႈ ပႆႇၸၢင်ႈပိုတ်ႇပၢင်တိုၵ်းတေႃႇ SSPP တႄႉတႄႉ ၼင်ႇၵဝ်ႇၶႃႈၼေႃႈ။ ပေႃးမႃးတူၺ်းငဝ်းလၢႆးမၼ်း ၵမ်းၼႆႉ သိုၵ်းမၢၼ်ႈၵေႃႈ ပေႃးတေဢမ်ႇမီးပႃႇတီႇမႂ်ႇသုင်ၸိုင်ႈတႆးၼႆႉ သိုၵ်းမၢၼ်ႈၵေႃႈ တေဢမ်ႇၸၢင်ႈၵုမ်းၵမ်ၼႃႈလိၼ်လႆႈ။ ပေႃးဝႃႈ သိုၵ်းမၢၼ်ႈၶဝ်ႈၵႂႃႇ ၼႂ်းၼႃႈတီႈၸိူဝ်းၼၼ်ႉၵေႃႈ တေၺႃးပၢင်တိုၵ်း၊ ပေႃးပႃႇတီႇမႂ်ႇသုင်ၸိုင်ႈတႆးၶဝ်ႈၵႂႃႇ မၼ်းပဵၼ်ၸၢဝ်းၶိူဝ်းၼင်ႇၵၼ် ၶဝ်ၸိူဝ်းၼၼ်ႉၵေႃႈ တေဢမ်ႇၸၢင်ႈတိုၵ်းတႄႉတႄႉ။ ဢၼ်ၼၼ်ႉၵေႃႈ ပွင်ႇဝႃႈ သိုၵ်းမၢၼ်ႈၵေႃႈ ၸႂ်ယႂ်ႇပႃႇတီႇမႂ်ႇသုင်ၸိုင်ႈတႆး။ ၵမ်းၼႆႉ ပႃႇတီႇမႂ်ႇသုင်ၸိုင်ႈတႆးၵေႃႈ ပေႃးတိုၵ်ႉမီးသိုၵ်းမၢၼ်ႈလႆႈ ၶဝ်ၸိူဝ်းၼႆႉ ပႆႇၸၢင်ႈမႃးတိုၵ်း။ ယွၼ်ႉပိူဝ်ႈ ပေႃးဝႃႈမႃးတိုၵ်း SSPP ယဝ်ႉၵေႃႈ ၸၢင်ႈလႆႈတိုၵ်းပႃးသိုၵ်းမၢၼ်ႈ တေလႆႈတိုၵ်းသွင်ၽၢႆႇ။ တင်းၽၢႆႇၸၢဝ်းၶိူဝ်းၵေႃႈ ပႆႇၸၢင်ႈတိုၵ်း SSPP။ ၸင်ႇဝႃႈ SSPP လႄႈ သိုၵ်းမၢၼ်ႈၼႆႉ ႁူမ်ႈၵၼ်ၼၼ်ႉ တေၵေႃႈဢမ်ႇၸႂ်ႈ။ ၵူၺ်းၵႃႈ တင်းသွင်ၽၢႆႇၼႆႉ မၼ်းၵႃႈလႆႈပိုင်ႈဢိင်ၵၼ် လူၺ်ႈငဝ်းလၢႆးၼၼ်ႉၶႃႈၼေႃႈ။ ငဝ်းလၢႆးၵၢၼ်မိူင်း မၼ်းမိပ်ႇမႃးၸိူင်ႉၼႆ။ ပေႃးဝႃႈမီးသိုၵ်းမၢၼ်ႈၼေႃႈ လၢႆလၢႆၸုမ်းၸိူဝ်းၼၼ်ႉ ၶဝ်ငူပ်ႉငီႉသိုၵ်းမၢၼ်ႈလႆႈလီဢႃႈ မိူဝ်ႈၼၼ်ႉတႄႉၵေႃႈ ၶဝ်တေၸၢင်ႈတိုၵ်း SSPP ၼၼ်ႉၶႃႈၼေႃႈ။ ပေႃးႁဝ်းၶႃႈမႃးတူၺ်းထိုင်ငဝ်းလၢႆးတီႈၼႆႈ ဝႃႈသိုၵ်းၵူဝ်းၵၢင်ႉၶဝ် TNLA ၶဝ် ၶၢင် KIA ၶဝ်ၼႆႉ ၶၢင် KIA ၼႆႉၵေႃႈ မၼ်းပဝ်ႉမၢႆသုင်သုတ်းၶွင်မၼ်းၼႆႉ ယိူင်းဢၢၼ်းဢဝ် ဝဵင်းမိူင်းယေႃ တင်းသဵင်ႈၼေႃႈ။ ဝဵင်းယေႃၼႆႉၵေႃႈ တေပဵၼ်ၼႂ်းၼႄလႃႈသဵဝ်ႈဢိူဝ်ႈၶႃႈၼႃႇ။ ၵေႃႈမႄႈ တၢင်းမိူင်းမိတ်ႈၸိူဝ်းၼႆႉ သိုၵ်းၶၢင်ၼႆႉ ၶဝ်ၵေႃႈယူႇမႃးႁိုင်ၶႃႈၼေႃႈ။ မိူၼ်ၸိူင်ႉၼင်ႇတၢင်း သႅၼ်ဝီ ၵူတ်ႉၶၢႆ ၸိူဝ်းၼႆႉ သိုၵ်းၶၢင်ၶဝ်ၵေႃႈ ယူႇမႃးႁိုင်ယဝ်ႉၶႃႈၼေႃႈ။ ၵမ်းၼႆႉ သမ်ႉလုၵ်ႉလၢမ်းမႃးထိုင်တၢင်း ပွတ်းသၢႆသီႇပေႃႉၼေႃႈ။ ထႅင်ႈတၢင်းၼိုင်ႈၵေႃႈ ၶႂ်ႈလုၵ်ႉလၢမ်းၵႂႃႇထိုင်တၢင်း ပွတ်းသၢႆမိူင်းယႆ။ ၵမ်းၼႆႉ ပေႃးဝႃႈမီးပႃႇတီႇမႂ်ႇသုင်ၸိုင်ႈတႆး ယူႇဝႆႉၸိူင်ႉၼႆၼႆ သိုၵ်းမၢၼ်ႈၼႆႉ တေဢမ်ႇၵုမ်းၵမ်လႆႈၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ် တွင်းဝႃႈ သိုၵ်းမၢၼ်ႈၵေႃႈ ပႆႇၸၢင်ႈပွႆႇႁႂ်ႈ ပႆႇၸၢင်ႈတိုၵ်းၵၼ်တင်း SSPP ၼၼ်ႉၶႃႈၼေႃႈ။ တွင်းဝႃႈ တူၺ်းငဝ်းလၢႆးမၼ်းတီႈၼႆႈသေ ႁဵတ်းႁႂ်ႈငဝ်းလၢႆးမိူင်းတႆး မိူင်းတႆးပွတ်းႁွင်ႇၶႃႈဝႃႈၼေႃႈ၊ မိူင်းတႆးပွတ်းႁွင်ႇၼႆႉ ၶၢဝ်းယၢမ်းမိူဝ်ႈလဵဝ်ၼႆႉ ပွင်ႇဝႃႈ ပႃႇတီႇမႂ်ႇသုင်ၸိုင်ႈတႆးၼႆႉ ၼွၼ်းလပ်းလိုမ်းတူဝ်ဢမ်ႇလႆႈ မၼ်းၵေႃႈတေလႆႈႁၢင်ႈႁႅၼ်းပႂ်ႉတႃႇသေႇ။ မိူဝ်ႈလဵဝ်ၼႆႉ ပၼ်ႁႃမၼ်းတႄႉ မၼ်းပဵၼ်လွင်ႈၶူဝ်းၶွင်တႂ်ႈလိၼ်ၼၼ်ႉၶႃႈၼေႃႈ၊ လွင်ႈယႂ်ႇတီႈသုတ်းၶႃႈၼေႃႈ။ ၵမ်းၼႆႉယဝ်ႉၵေႃႈ လွင်ႈၽၢႆမႄႈၼမ်ႉ ၼႂ်းမိူင်းတႆးပွတ်းႁွင်ႇၼႆႉ မၼ်းတေမီးၽႅၼ်ၵၢၼ်ၽၢႆႇမိူင်းၶႄႇၶဝ် တႃႇတေတဵင်ၽၢႆၼမ်ႉၼႂ်းမိူင်းတႆးႁဝ်းၶႃႈၼေႃႈ၊ ဢမ်ႇဝႃႈတေပဵၼ်ၽၢႆယေးယွတ်ႇလႃႈ ဢမ်ႇဝႃႈတေပဵၼ်ၽၢႆတၢင်းယေးယွတ်ႇၼႆႉ ဢမ်ႇဝႃႈတေပဵၼ်ၽၢႆၼမ်ႉတူႈၼႆႉ ၸိူဝ်းၼႆႉ ဢမ်ႇဝႃႈတေပဵၼ်သၢႆသီႇပေႃႉၼႆႉ ၼႂ်းမိူင်းၶႄႇၶဝ်ၼႆႉ ၶဝ်မီးဝႆႉယိူင်းဢၢၼ်း တႃႇတေလူင်းတိုၼ်းလၢင်းႁဵတ်းၽၢႆၼေႃႈ၊ ႁဵတ်းၽၢႆၼမ်ႉ တႃႇတေသူင်ႇၾႆးၾႃႉၶဝ်ႈမိူင်းၶႄႇ။ ၵမ်းၼႆႉ ပေႃးဝႃႈၶဝ်ပၢၵ်ႈလႆႈပႃႇတီႇမႂ်ႇသုင်ၸိုင်ႈတႆး မီးပႃႇတီႇမႂ်ႇသုင်ၸိုင်ႈတႆး ၵုမ်းၵမ်လႆႈၼႆ ၵေႃႈတၢင်ႇၸၢဝ်းၶိူဝ်းၸိူဝ်းမႃးၵုမ်းၵမ်လႆႈၼႆ မိူၼ်ၸိူင်ႉဝႃႈ မႄႈၼမ်ႉႁဝ်းၸိူဝ်းၼႆႉၵေႃႈ တေဢမ်ႇလွတ်ႈၽေးၼၼ်ႉၶႃႈၼေႃႈ။ သင်ဝႃႈၶဝ်လႆႈတဵင်ၽၢႆ ပေႃးတဵင်ၽၢႆလႆႈၼႄႈၼွၼ်းၼေႃႈ တေတုမ်ႉတိူဝ်ႉတေႃႇၵူၼ်းမိူင်းဢႃႈ။ ပေႃးဝႃႈၼမ်ႉၼၼ်ႉဢမ်ႇလူၼ်ႉၽၢႆ ၸၢဝ်းႁႆႈၸၢဝ်းၼႃးၵေႃႈ ၼမ်ႉႁႅင်ႈ ဢမ်ႇၸၢင်ႈသၢင်ႈၼမ်ႉၼႃးလႆႈ။ ပေႃးၼမ်ႉလူၼ်ႉၽၢႆမႃးႁႅင်းၼႃႇ ပေႃးၶဝ်ႈႁိုဝ်ၶဝ်ႈၽူၼ် ၼမ်ႉၵေႃႈတေထူမ်ႈႁႆႈထူမ်ႈၼႃး ထူမ်ႈပႃးၵူၼ်းမိူင်းႁဝ်းၶႃႈ။ ၽွၼ်းလီတဵင်ၽၢႆၼၼ်ႉ မၼ်းတေမီးယူႇမဵဝ်းလဵဝ်ဝႆႉ လႆႈၾႆးၾႃႉ။ ၵူၺ်းၵႃႈ ၾႆးၾႃႉၼၼ်ႉၵေႃႈ ပေႃးၶႃႈမႃးတူၺ်း မိူၼ်ၸိူင်ႉၼင်ႇ တၢတ်ႇၵႅင်းတွင်းၸိူဝ်းၼႆႉ ႁဵတ်းၾႆးၾႃႉ ၵူၺ်းၵႃႈ တႃႇၵူၼ်းမိူင်းတႄႉ ဢမ်ႇပေႃးလႆႈၽွၼ်းလီတႄႉတႄႉၶႃႈၼေႃႈ။ ဢၼ်တေလႆႈၾႆးၾႃႉၵႅင်းတွင်းၵေႃႈ မၼ်းဢေႇၶႃႈၼေႃႈ။ မၼ်းၸင်ႇဝႃႈ မီးငဝ်ႈ မၼ်းၸင်ႇလၢႆးၶႃႈဝႃႈ ၸိူင်ႉၼႆၵေႃႈ လႆႈၸႂ်ႉၾႆးၾႃႉၵႅင်းတွင်းယူႇမိူၼ်ၵၼ်ၼေႃႈ။ ၸိူင်ႉဝႃႈ မိူင်းၵိုင်ၸိူင်ႉၼႆၵေႃႈ လႆႈၸႂ်ႉမၢင်သုၼ်ႇၶႃႈၼေႃႈ။ မၢင်သုၼ်ႇၵေႃႈ လႆႈၸႂ်ႉၾႆးလွႆၵေႃႇ ဢၼ်ၼၼ်ႉၶႃႈၼေႃႈ။ တႄႇဝႃႈ တီႈၼႆႈၼႆႉ ၾႆးၾႃႉတႄႉ ၽႂ်ၵေႃႈၶႂ်ႈမၼ်းလႆႈၶႃႈၼေႃႈ။ ၵူၺ်းၵႃႈဝႃႈ လွင်ႈတုမ်ႉတိူဝ်ႉၼၼ်ႉတႄႉ မၼ်းလူဝ်ႇလႆႈၾၢင်ႉသတိတႄႉတႄႉၼႃႇၶႃႈၼေႃႈ။ ပေႃးဝႃႈ ၽၢႆၼမ်ႉၼႆႉ ႁဝ်းၶႃႈမႃးတူၺ်း မိူၼ်ၸိူင်ႉၼင်ႇ ႁဝ်းယုၵ်ႉၼိဝ်ႉတႅၵ်ႈ မိူၼ်ၸိူင်ႉၼင်ႇ မိူင်းပႃႇၵိတ်ႉသထၢၼ် လႄႈ မိူင်းဢိၼ်ႇတိယႃႇၶႃႈၼေႃႈ။ ဢၼ်ၼႆႉ ႁဝ်းၶႃႈယုၵ်ႉၼိဝ်ႉတႅၵ်ႈမၼ်း မိူင်းပႃႇၵိတ်ႉသထၢၼ် လႄႈ ဢိၼ်ႇတိယႃႇၼႆႉၼႆႉ ယွၼ်ႉပိူဝ်ႈမႄႈၼမ်ႉၼႆႉ ယူႇတီႈၼႂ်းမိူင်းဢိၼ်ႇတိယႃႇၼေႃႈ။ ၵမ်းၼႆႉ ဢိၼ်ႇတိယႃႇၼႆႉ မႃးၵၼ်ႈၽၢႆဝႆႉၸိူင်ႉၼႆ ပေႃးဝႃႈ ဢိၼ်ႇတိယႃႇၼႆႉ ဢမ်ႇၶႂ်ႈႁႂ်ႈ ပႃႇၵိတ်ႉသထၢၼ်ၼၼ်ႉ မီးၼမ်ႉၸႂ်ႉၼႂ်းၵၢၼ်ႁႆႈၵၢၼ်ၼႃး ၵေႃႈ ဢိၼ်ႇတိယႃႇၵေႃႈ တေပိၵ်ႉၽၢႆဝႆႉ ပွႆႇႁႂ်ႈၼမ်ႉၼႆႉ ယိုင်ႈတဵမ်ၽၢႆဝႆႉ တေႃႇတေလူၼ်ႉလူင်းၵႂႃႇ။ ပေႃးဢမ်ႇပႆႇတဵမ်ၽၢႆၵေႃႈ ပွင်ႇဝႃႈ ပႆႇလူၼ်ႉလူင်းၵႂႃႇ။ ၵေႃႈၼႆ ပေႃးၶဝ်ႁိုဝ်မႃးၼႆ ဢိၼ်ႇတိယႃႇၼႆႉ တေၶင်ၼမ်ႉသႂ်ႇ ပႃႇၵိတ်ႉသထၢၼ်။ တႄႉဝႃႈ ၼႂ်းမိူင်းပႃႇၵိတ်ႉသထၢၼ် မၢင်မိူင်းၼၼ်ႉ သင်ၸိူဝ်ႉဝႃႈ ၶဝ်ပဵၼ်ပၢင်တိုၵ်းၵၼ်မႃးၼႆ ဢိၼ်ႇတိယႃႇၼႆႉ ၽွမ်ႉတႃႇတေပွႆႇၽၢႆၼမ်ႉၼႆႉသေလႄႈ ၼမ်ႉထူမ်ႈသႂ်ႇ ပႃႇၵိတ်ႉသထၢၼ် လၢႆမိူင်းၶႃႈၼေႃႈ ဢမ်ႇလူဝ်ႇတိုၵ်းဢႃႈ ဢဝ်ၼမ်ႉၼႆႉထူမ်ႈသႂ်ႇ ပႃႇၵိတ်ႉသထၢၼ်သေလႄႈ ၸူမ်ၼမ်ႉတၢႆ။ ပႃႇၵိတ်ႉသထၢၼ်ၵေႃႈ လၢတ်ႈဝႃႈ ပေႃးဢိၼ်ႇတိယႃႇ ပွႆႇၼမ်ႉထူမ်ႈသႂ်ႇမိူင်းႁဝ်းၼႆ ႁဝ်းတေယိုဝ်းၼိဝ်းၶလီးယႃးၼႆႉ ယိုဝ်းသႂ်ႇၼႂ်းမိူင်းဢိၼ်ႇတိယႃႇ။ ယွၼ်ႉပိူဝ်ႈပႃႇၵိတ်ႉသထၢၼ်ၼႆႉ မၼ်းမီးၼိဝ်းၶလီးယႃးၶႃႈၼေႃႈ။ ဢၼ်ၼၼ်ႉ ၶႃႈတေယုၵ်ႉၼိဝ်ႉတႅၵ်ႈမၼ်း တီႈသွင်မိူင်းၼႆႉၼေႃႈ သွင်မိူင်းၼႆႉ တင်းသွင်မိူင်းၼႆႉ မီးၼိဝ်းၶလီးယႃးၵၼ်ၼႃႇ။ ဢိၼ်ႇတိယႃႇလႄႈ ပႃႇၵိတ်ႉသထၢၼ် မီးၼိဝ်းၶလီးယႃးၵၼ်။ ၵူၺ်းၵႃႈဝႃႈ ဢၼ်ပေႉပုၼ်ႈဝႆႉၼၼ်ႉ မၼ်းပဵၼ်ဢိၼ်ႇတိယႃႇၼေႃႈ။ ဢိၼ်ႇတိယႃႇၼႆႉ ယွၼ်ႉပိူဝ်ႈသင်ၼႆ ဢိၼ်ႇတိယႃႇၼႆႉ မၼ်းမီးၽၢႆၼမ်ႉယူႇဝႆႉတၢင်းၼိူဝ်ၶွင်ပႃႇၵိတ်ႉသထၢၼ်။ ဢိၼ်ႇတိယႃႇၵေႃႈ ယၢမ်ႈလွၵ်ႇၵေႃႈဝႃႈ ပေႃးသူဢမ်ႇယွမ်းၵိုတ်းပၢင်တိုၵ်းၸိူင်ႉၼႆၸိူင်ႉၼႆ ႁဝ်းတေပွႆႇၼမ်ႉၼႆႉထူမ်ႈမိူင်းသူဢၼ်ၼႆႉ။ ပေႃးႁဵတ်းၸိူင်ႉၼၼ်မႃးၼႆ ႁႆႈၼႃးလူႉၵွႆ ၵူၼ်းမိူင်းလူႉတၢႆ ၵူၼ်းမိူင်းလႆႈပၢႆႈ ၸူမ်ယူႇတႂ်ႈၼမ်ႉ။ ဢၼ်ၼႆႉၵေႃႈပဵၼ်လွင်ႈၼိုင်ႈ။ မိူၼ်ၸိူင်ႉမိူင်းတႆးၶဝ်ၼႆႉ မိူဝ်ႈလဵဝ်ၼႆႉ ပိူၼ်ႈၶတ်းၸႂ် တၢင်းၼိူဝ်ၼႆႉ ၶႄႇၶဝ်တင်ႈ ၶႄႇၶဝ်ၼႆႉ မိူၼ်ၸိူင်ႉၼင်ႇ မႄႈၼမ်ႉၶွင်ဢႃႈၼေႃႈ၊ မႄႈၼမ်ႉၶွင်ၼႆႉ ၶႄႇၶဝ်ႁဵတ်းၽၢႆဝႆႉလၢႆၽၢႆဢႃႈ၊ ယဝ်ႉၵေႃႈ မႃးႁဵတ်းတီႈၼႂ်းမိူင်းလၢဝ်းထႅင်ႈ။ ပေႃးဝႃႈ လူၼ်ႉလႆႈၽၢႆမိူင်းၶႄႇယဝ်ႉ ၸင်ႇၵွႆႈလူၼ်ႉလူင်းမႃးသႂ်ႇၽၢႆမိူင်းလၢဝ်း။ ၵမ်းၼႆႉ ပေႃးလူၼ်ႉၽၢႆမိူင်းလၢဝ်းယဝ်ႉ ၸင်ႇၵွႆႈၸၢင်ႈမႃးထိုင်တၢင်းမိူင်းတႆး မိူင်းထႆးၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼႆ ၸင်ႇဝႃႈ ၵမ်းၼႆႉ ႁဵတ်းႁႂ်ႈၼမ်ႉ မိူၼ်ၸိူင်ႉၵူၼ်းမိူင်းထႆး ယူႇၸွမ်းလႅၼ်လိၼ်ၽင်ႇမႄႈၼမ်ႉၶွင်ၼႆႉၵေႃႈ ႁႃၵိၼ်ယၢပ်ႇၼေႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ၼႂ်းမိူင်းတႆးၸိူဝ်းၼႆႉၵေႃႈ တေထူပ်းတၢင်းယၢပ်ႇ တႄႇဝႃႈၼႃႇ ယူႇၼႂ်းတႅၵ်ႈၼမ်ႉၼႆႉၶႃႈၼႃႇ၊ ၼမ်ႉမႄႈၼမ်ႉၶွင်ၼေႃႈ။ တႆးႁဝ်းၶႃႈ တေပဵၼ်တၢင်းမႄႈၼမ်ႉၶူင်းၼႃႇ၊ ၼမ်ႉမႄႈၼမ်ႉၶူင်း တၢင်းမႄႈၼမ်ႉၶွင် မၼ်းၸၢင်ႈလဵဝ်ၼၼ်ႉၼႃႇ။ ၵမ်းၼႆႉ ပေႃးဝႃႈ လၢဝ်းၶဝ် ဢမ်ႇပႆႇပဵင်းပေႃး၊ လၢဝ်းၶဝ် ဢမ်ႇပႆႇပိုတ်ႇပႆႇပွႆႇ တၢင်းတႆးၵေႃႈ တေယုပ်ႈႁႅင်းၼႃႇ။ မိူၼ်ၸိူင်ႉၼင်ႇၵဝ်ႇ မိူင်းႁဝ်းၶႃႈၼႆႉ ၽၢႆမိူင်းတူၼ်ၼေႃႈ၊ ၽၢႆမိူင်းတူၼ် ၽၢႆမိူင်းသၢတ်ႇ ၽၢႆမိူင်းတူၼ်ၼႃႇၶႃႈၼေႃႈ။ တီႈၼႆႈၵေႃႈ ၶႄႇၶဝ်ၵေႃႈႁဵတ်း ယူႇၼႂ်းၼႃႈတီႈၵုမ်းၵမ်ဝႃႉ။ ၵမ်းၼႆႉ ပေႃးဝႃႈၶဝ်တဵင်လႆႈထႅင်ႈ မိူၼ်ၸိူင်ႉၼင်ႇ ၸွမ်းသၢႆၼမ်ႉတူႈၼႆႉ သၢႆသီႇပေႃႉၼႆႉ သၢႆလႃႈသဵဝ်ႈၼႆႉ ပေႃးဝႃႈမိူင်းၶႄႇၼႆႉ ၵုမ်းၵမ်လႆႈမႄႈၼမ်ႉႁဝ်းတီႈၼႆႈၼႆႉ ၵူၼ်းမိူင်းၶဝ်ၼႆႉ တေထူပ်းတၢင်းယၢပ်ႇတင်းၼမ်တင်းလၢႆၼေႃႈ။ သင်ၸိူဝ်ႉဝႃႈ ၶၢဝ်းၼမ်ႉထူမ်ႈၼမ်ႉၼွင်းမႃးၼႆႉ ၼမ်ႉထူမ်ႈၼႆႉ မၼ်းၼႃႇလိူဝ်ပၢင်တိုၵ်းၶႃႈၼႃႇ။ ၼမ်ႉထူမ်ႈၼႆႉ ၼႃႇလိူဝ်ပၢင်တိုၵ်း မၼ်းႁဵတ်းႁႂ်ႈ မိူင်းႁဝ်းၶႃႈၼႆႉ ပိုင်ႈဢိင်ႁႆႈ ပိုင်ႈဢိင်ၼႃး ပိုင်ႈဢိင်ၵၢၼ်ၽုၵ်ႇသွမ်ႈ ႁဵတ်းမႃးႁႃၵိၼ်လဵင်ႉတွင်ႉ။ ၵမ်းၼႆႉ ပေႃးဝႃႈၼမ်ႉၼႆႉ တူၵ်းသႂ်ႇ ၼၼ်ႉၵေႃႈ ထူမ်ႈသႂ်ႇ ၼႂ်းႁႆႈၼႂ်းၼႃးၵူၼ်းမိူင်းၼႆႉ ၵူၼ်းမီးၵေႃႈ တေလႆႈသိုဝ်ႉၵိၼ်ၵႃႈၶဝ်ႈၵႃႈၶၼ်သုင်မႃး။ ၵူၼ်းၽၢၼ်ဢၼ်ၸႂ်ယႂ်ႇႁႆႈၸႂ်ယႂ်ႇၼႃးၵေႃႈ ဢမ်ႇၸၢင်ႈၵႂႃႇပိုင်ႈဢိင်သင်။ ဢၼ်ၼႆႉ ထူပ်းၽေးၶႃႈ၊ ၼၼ်ႉ ၽႂ်ပႆႇတိုၵ်းၶဝ်ၶႃႈၼေႃႈ။ ဢဝ်ၼမ်ႉၼႆႉ ႁဵတ်းၽေးတေႃႇႁဝ်းၵေႃႈ ႁဝ်းၵွႆ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ်ၼႆႉ ၵူၼ်းမိူင်းတႆး သင်ဝႃႈမၼ်းတေၵိူတ်ႇၶိုၼ်ႈတီႈလႂ်သေဢမ်ႇဝႃႈ လူဝ်ႇလႆႈဢွၼ်ၵၼ်သၢၼ်ၶတ်း။ ၵမ်းၼႆႉ ပေႃးသၢၼ်ၶတ်းၼႆ ပိူၼ်ႈဢဝ်ၸုမ်းယိပ်းၵွင်ႈၵၢင်ႇၼႆႉမႃးၵုမ်းၵမ်၊ ပေႃးပိူၼ်ႈဢဝ်ၸုမ်းယိပ်းၵွင်ႈၵၢင်ႇၵုမ်းၵမ် ၵေႃႉလႂ်ဢွၼ်ႁူဝ်သၢၼ်ၶတ်း ပိူၼ်ႈတေၵဵပ်းပႅတ်ႈၵေႃႉၼၼ်ႉၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼႆ တႄႉဝႃႈ ႁဝ်းၵေႃႈတေလူဝ်ႇမီးတပ်ႉသိုၵ်းႁဝ်းယူႇဝႆႉ၊ ႁဝ်းၵေႃႈတေလူဝ်ႇမီးတပ်ႉသိုၵ်းႁဝ်းယူႇဝႆႉ။ ပေႃးႁဝ်းၶႃႈမီးတပ်ႉသိုၵ်းႁဝ်း တပ်ႉသိုၵ်းႁဝ်းၵေႃႈ ဢမ်ႇၵႅၼ်ႇၶႅင်ၼႃႇတႄႉ ႁဝ်းဢမ်ႇၸၢင်ႈၵႅတ်ႇၶႄၸိူဝ်ႉၶိူဝ်းလႆႈ၊ ဢမ်ႇၸၢင်ႈၵႅတ်ႇၶႄႁႆႈၼႃးႁဝ်းလႆႈ၊ ဢမ်ႇၸၢင်ႈၵႅတ်ႇၶႄဝၢၼ်ႈဝဵင်းႁဝ်းလႆႈ။ တႄႉဝႃႈ ပိူၼ်ႈဝႃႈ မီးတပ်ႉသိုၵ်းၼႆ မိူင်းၼိုင်ႈလုၵ်ႈၼႆႉ ပေႃးမီးတပ်ႉသိုၵ်းၵေႃႈ မိူၼ်ၸိူင်ႉၼင်ႇပႃတီႇမီးၵၢင်ႈ ၶႂ်ႈၵိၼ်ၸိူင်ႉႁိုဝ်ၵေႃႈလႆႈ ၶႂ်ႈဢိုၼ်ၸိူင်ႉႁိုဝ်ၵေႃႈလႆႈ ၶႂ်ႈၵဵဝ်ႈမိူဝ်ႈလႂ်ၵေႃႈလႆႈ။ ပေႃးမၼ်းမီးၵၢင်ႈလႆႈ မၼ်းၵေႃႈယင်းလႆႈလိူၵ်ႈၵၢင်ႈမၼ်းႁႂ်ႈၵိၼ်ၼႃႇၶႃႈၼေႃႈ။ မိူဝ်ႈလဵဝ်ၼႆႉ ၵူၼ်းမိူင်းတႆး မိူဝ်ႈလဵဝ်ၼႆႉ ၵူၼ်းမိူင်းတႆးႁဝ်းၶႃႈ ထူပ်းတၢင်းယၢပ်ႇလၢႆၸိူဝ်ႉလၢႆလွင်ႈၶႃႈၼေႃႈ။ မိူဝ်ႈလဵဝ်ၼႆႉ ပေႃးဝႃႈႁဝ်းမီးတပ်ႉသိုၵ်းႁဝ်းယဝ်ႉၼႆ လုၵ်ႈလၢၼ်ႁဝ်းၵိူတ်ႇယႂ်ႇမႃးၼၼ်ႉ 8 ၶူပ်ႇ 9 ၶူပ်ႇ ပိူၼ်ႈလၢၵ်ႈၵႂႃႇသွၼ်ၵၢၼ်သိုၵ်းၼႆႉ ပိူၼ်ႈၶႂ်ႈလႆႈမိူဝ်ႈမၼ်းၵေႃႉလဵၵ်ႉ ယွၼ်ႉပိူဝ်ႈသင်။ မိူဝ်ႈမၼ်းၵေႃႉလဵၵ်ႉၼႆႉ မၼ်းပႆႇမီးပၢႆးဝူၼ်ႉ ဢၼ်မေႃၸႅၵ်ႇၽႄ ဢၼ်လႂ်ပဵၼ်ပိူၼ်ႈ ဢၼ်လႂ်ပဵၼ်ႁဝ်း။ ပိူၼ်ႈတေဢဝ်ပၢႆးၵၢၼ်မိူင်းၼၼ်ႉ ပၼ်ႇဢွၵ်းဢေႃမၼ်း၊ ဢဝ်ပၢႆးၵၢၼ်မိူင်းၼၼ်ႉ လၢင်ႉဢွၵ်းဢေႃမၼ်း။ တပ်ႉသိုၵ်းသူ သူယူႇၸွမ်း သူယူႇၸွမ်းတပ်ႉသိုၵ်းသူ သူဢမ်ႇလႆႈလီလႆႈပဵၼ်ၼင်ႇလူး။ သူမႃးယူႇၸွမ်းႁဝ်းၼႆႉ ႁဝ်းၼႆႉ ဢမ်ႇၸႅၵ်ႇၽႄၸၢဝ်းၶိူဝ်းသူတူၺ်းလူး။ ၵူႈၶိူဝ်းၶိူဝ်း ယူႇဝႆႉၼႂ်းၵမ်မိုဝ်းႁဝ်းၼၼ်ႉၼႆႉ ၵူႈၶိူဝ်းၶိူဝ်း ႁဵတ်းၵၢၼ်ၸွမ်းႁဝ်း ႁဝ်းၼႆႉၵေႃႈ ပဵၼ်တပ်ႉသိုၵ်းၵၼ်လႄႈ ၵႅတ်ႇၶႄပၼ်ၵူႈၶိူဝ်းၶိူဝ်း ယူႇလႆႈၵတ်းယဵၼ်ၼၼ်ႉၼႆႉ ၼႂ်းၼႃႈတီႈႁဝ်း။ ပိူၼ်ႈတေဢဝ်ဢွၵ်းဢေႃၸိူဝ်းၼႆႉမႃးပၼ်ႇ၊ ပိူၼ်ႈတေဢဝ်ပၢႆးဝူၼ်ႉၸိူဝ်းၼႆႉမႃးပၼ်ႇ ဢဝ်ဢွၵ်ႇၵူၼ်းၼုမ်ႇႁဝ်း လုၵ်ႈဢွၼ်ႇႁဝ်းၶႃႈၼေႃႈ။ ၵူၼ်းၼႆႉဝႃႈမၼ်း ယၢမ်ႈလႄႇဝၢၼ်ႈလၢဝ်းမိူင်း ႁၼ်ဝၢၼ်ႈတႂ်ႈမိူင်းၼိူဝ် လဵပ်ႈႁဵၼ်းၵၢၼ်မိူင်းလီလီတႄႉ မၼ်းၵႂႃႇတူၵ်းယူႇၼႂ်းမိုဝ်းၽႂ်ၵေႃႈယဝ်ႉ မၼ်းတေဢမ်ႇလၢင်ႉဢွၵ်ႇမၼ်းလႆႈငၢႆႈငၢႆႈၼႃႇၶႃႈၼေႃႈ။ ပိူၼ်ႈၵေႃႈတေဢမ်ႇပေႃးၶႂ်ႈၵျိူၵ်ႈၼႃႇ။ ပေႃးဝႃႈပိူၼ်ႈတေၵျိူၵ်ႈၵေႃႈ ၵူၼ်းထဝ်ႈၵူၼ်းၶၢဝ်ႇ ၸိူဝ်းၼၼ်ႉတႄႉ ပိူၼ်ႈၵျိူၵ်ႈဢႃႈ ယွၼ်ႉဝႃႈ မၼ်းဝူၼ်ႉဢဝ်သွၼ်ဢဝ် ၵၢၼ်ဝၢၼ်ႈၵၢၼ်မိူင်းတႄႉ မၼ်းပေႃးၼမ်ဢႃႈ ပေႃးသူၼ်ၸႂ်။ ဢၼ်ပိူၼ်ႈၵူဝ်ၼႆႉ ပိူၼ်ႈၵူဝ်ၵူၼ်းသႅၼ်းႁုၼ်ႈမႂ်ႇ၊ ၵူၼ်းသႅၼ်းႁုၼ်ႈမႂ်ႇ ဢၼ်မီးပိင်ႇၺႃႇ ဢၼ်မီးတၢင်းႁူႉ ဢၼ်ႁူႉၵၢၼ်မိူင်း ဢၼ်ၸိူဝ်းၼႆႉ ပိူၼ်ႈၵူဝ်ၶႃႈၼႃႇ။ မၼ်းပႃးၵွင်ႈၵႃႈၵႂၢႆးၵႃႈ မၼ်းၵေႃႈယူႇၼႂ်းပိူၼ်ႈၼႆႉ မၼ်းဢဝ်ငႅၼ်ႇပိူၼ်ႈၼႆႉ ဢၼ်ၼၼ်ႉၵေႃႈ ႁႃလွၵ်းလၢႆးတိုၵ်းသူၼ်းၼႆႉ ႁႃလွၵ်းလၢႆးၸုင်ၸၼ်ၼႆႉ ၸိူဝ်းၼႆႉ မၼ်းတေမီးၶႃႈၼေႃႈ။ ၵူၼ်းမီးပိင်ႇၺႃႇ ၵူၼ်းမီးတၢင်းႁူႉ ၵူၼ်းႁူႉၵၢၼ်ဝၢၼ်ႈၵၢၼ်မိူင်းၶဝ် ၵူၼ်းႁၵ်ႉၶိူဝ်းႁၵ်ႉၶိူဝ်းၼႆႉ ပိူၼ်ႈၵူဝ်လိူဝ်သေ ၵူၼ်းယိပ်းၵွင်ႈထႅင်ႈ။ ယွၼ်ႉပိူဝ်ႈဝႃႈၼၼ်ၼႆႉ ပေႃးၵူၼ်းယိပ်းၵွင်ႈၼႆႉ ပေႃးဝႃႈဝၼ်းၼိုင်ႈမႃး ၸၼ်ႉၵွင်ႈမၼ်းမူတ်းၵႂႃႇယဝ်ႉ မၼ်းၵေႃႈမိူၼ်ငူးလိူမ်မီးၵွင်ႈယဝ်ႉၼႃႇ။ မၼ်းၸႂ်ႈမၼ်းမီးၵွင်ႈယဝ်ႉ ပေႃးမၼ်းလႆႈၶႂၢင်ႉၵူၼ်းတၢင်းၼိူဝ်မၼ်း မၼ်းၸၢင်ႈယိုဝ်း။ ၵူၺ်းၵႃႈ ၵူၼ်းဢၼ်မီးပိင်ႇၺႃႇၼႂ်းတူဝ် မီးတၢင်းႁူႉၼႂ်းတူဝ် ႁူႉၵၢၼ်ဝၢၼ်ႈၵၢၼ်မိူင်း ႁူႉၵၢၼ်ၸိူဝ်ႉၵၢၼ်ၶိူဝ်းလီလီတႄႉ ၵႂႃႇယူႇၼႂ်းၵႄႈၽႂ် တေႃႇႁႂ်ႈမၼ်းႁဵတ်းၸွမ်းပိူၼ်ႈယူႇၵေႃႈယဝ်ႉ ၵူၺ်းၵႃႈ ၺၢၼ်ႇမၼ်းၼၼ်ႉ တေဝၢင်းၽႅၼ်ထႅင်ႈမဵဝ်းၼိုင်ႈ။ ဢၼ်ၼၼ်ႉၵေႃႈ ပိူၼ်ႈတေၵူဝ်။ ယွၼ်ႉပိူဝ်ႈၸိူင်ႉၼႆ ပေႃးႁၼ်ၵူၼ်းၼုမ်ႇ ပႅၵ်ႇႁူပႅၵ်ႇတႃ လုၵ်ႉတၢင်ႇဝၢၼ်ႈတၢင်ႇမိူင်းမႃး ၶဝ်ႈၼႂ်းၵႄႈႁဝ်း ၶဝ်ႈၼႂ်းၵႄႈပိူၼ်ႈ ယဝ်ႉၵေႃႈ ပဵၼ်ပေႃႈမႄႈပီႈၼွင်ႉႁဝ်း ယူႇဝႆႉၼႂ်းၼၼ်ႉၼႆ ပိူၼ်ႈတေၸႂ်ႉႁဝ်းႁဵတ်းဝႂ်ထွၵ်ႇၶၢမ်ႇၼႃႇ။ တၢင်ႉယၢၼ်းၸိူဝ်းၼႆႉ ယၢဝ်းၼႃႇ မိူဝ်ႈလဵဝ်ၼႃႇ။ တၢင်ႉယၢၼ်းၸိူဝ်းၼႆႉ ပေႃးဝႃႈမီးဝႂ်ထွၵ်ႇၶၢမ်ႇၼႆ တႃႇတေမိူဝ်းၶိုၼ်းႁိူၼ်းၸဝ်ႈၵဝ်ႇၼႆႉ မိူဝ်းယူႇလႆႈ ယဝ်ႉၵေႃႈ မိူဝ်းၼွၼ်းလႆႈၶႃႈၼႃႇ။ ပေႃးတေမိူဝ်းၼႆ မၼ်းၸိုင်ဝႃႈ သူလုၵ်ႉတီႈလႂ်တီႈလႂ်မႃးၼႆ တေလႆႈမီးဝႂ်ထွၵ်ႇၶၢမ်ႇၼႂ်းဝၢၼ်ႈၼၼ်ႉ ၶိင်းၵၢင်ႉၶိင်းႁဵင် တေလႆႈႁပ်ႉႁူႉၸွမ်းဢႃႈ ၵူၼ်းၵေႃႉတီႈၶဝ်ႈမႃးၼႃႇ။ ပေႃႈမႄႈမၼ်းတေလႆႈထွၵ်ႈၶၢမ်ႇဢႃႈ၊ တေလႆႈၵႂႃႇယွၼ်းဝႂ်ထွၵ်ႈၶၢမ်ႇ တီႈၶိင်းၵၢင်ၶိင်းႁဵင်ဢႃႈ။ ပေႃးဢမ်ႇႁဵတ်းၸိူင်ႉၼၼ်သင် ၸိူဝ်းဝႃႈမၼ်းၵိူတ်ႇ ၵူၼ်းၵေႃႉလႂ်ၵေႃႉၼိုင်ႈ လုၵ်ႉတၢင်ႇတီႈသီႇတၢင်းမႃးၼႆႉ ဢဝ်ၶၢဝ်ႇၼႆႉ ဢၼ်မၼ်းၵေႃႈၶူၺ်းသူၼ်းၵူၼ်းမိူင်းၼႆႉ သင်ၸိူဝ်ႉမၼ်းၵိူတ်ႇၶိုၼ်ႈမႃးၼႆႉ ၶိင်းၵၢင်ၶိင်းႁဵင်ၼႆႉ တေၺႃးတၢင်းမၼ်းၼေႃႈ။ ၼၼ်ႉၵေႃႈ ပေႃႈမႄႈမၼ်းဢၼ်ၺႃး တေၺႃး ယွၼ်ႉပိူဝ်ႈၸိူင်ႉၼႆ သူတေလႆႈထွၵ်ႈၶၢမ်ႇဝႆႉ လုၵ်ႈသူၼႆႉ ဝႃႈမၼ်းတေဢမ်ႇမႃးယုင်ႈၵၢၼ်မိူင်းၼႆၼႆႉ၊ ဝႃႈမၼ်းတေဢမ်ႇမႃးယႃႉလွင်ႈသုၵ်ႉယုင်ႈၼႆၼႆႉ၊ ဝႃႈမၼ်းတေဢမ်ႇပဵၼ်သၢႆၶၢဝ်ႇသၢႆလပ်ႉၼႆၼႆႉ ပေႃႈမႄႈသူတေလႆႈဢႃႇမၶၢမ်ႇဝႆႉ။ သင်ဝႃႈပဵၼ်သင်မႃးၼႆ ပေႃႈမႄႈသူၼႆႉ ၺႃးၵိၼ်။ မိူဝ်ႈလဵဝ်ၼႆႉ တၢင်းယၢၼ်းၼႆႉ မိူဝ်းတူၺ်းၶႃႈလႄႈ ပေႃးဢမ်ႇမီးဝႂ်ထွၵ်ႈၶၢမ်ႇၼႆ ၶဝ်မိူဝ်းၶိုၼ်းယၢပ်ႇဢႃႈ။ ယွၼ်ႉပိူဝ်ႈၶႃႈ ႁဝ်းတႄႉ တႆးတႄႉ ၸႂ်လီဢႃႈၼႃႇ၊ ပိူၼ်ႈဝႃႈ ၸႂ်လီႁီၵႂၢင်ႈ ဝၢင်းၶႂၢင်ႉဢိတ်းၼိုင်ႈၶႃႈၼႃႇ၊ ၼႂ်းၵႂၢမ်းၽၢင်ၸႃႉဢိတ်းၼိုင်ႈၶႃႈၼေႃႈ။ ၵမ်းၼႆႉ ပေႃးဝႃႈ ႁဝ်းဢဝ်ပိူၼ်ႈမႃးလႆႈၸႂ်ႈ ပိူၼ်ႈႁၼ်ထူင်ငိုၼ်းႁႂ်ႈပိူၼ်ႈမႃးၸွမ်းႁဝ်း၊ ပိူၼ်ႈႁၼ်တႂ်ႈလိၼ်ၼိူဝ်လိၼ်ႁဝ်းၼႆႉ မီးၵႃႈၶၼ်။ ၵူၺ်းၵႃႈ ဢၼ်ပိူၼ်ႈႁၼ်ၵႃႈၶၼ်ၼၼ်ႉထႅင်ႈၼႆႉ ပေႃးႁဝ်းၵႂႃႇၵုမ်းၵမ်လႆႈတီႈၼႆႈၼႆႉ လႆႈၵူၼ်းပၢၵ်ႇၵေႃႉ မိုၼ်ႇၵေႃႉ ႁဵင်ၵေႃႉၵေႃႈယဝ်ႉ မၼ်းတိုၼ်းတေလႆႈ ၵူႈၵေႃႉၵေႃႉ လႆႈသၢင်ႈၶွၼ်ႇ၊ ၵူႈၵေႃႉၵေႃႉ မီးပုၼ်ႈၽွၼ်းၵိူတ်ႇလုၵ်ႈဢွၼ်ႇ၊ မီးၵူႈၵေႃႉ လုၵ်ႈဢွၼ်ႇ ၵူႈၵေႃႉၵေႃႉ မီးပုၼ်ႈၽွၼ်းႁၢပ်ႇၵၢၼ်မိူင်းၼႆႉ။ လုၵ်ႈဢွၼ်ႇႁဝ်းၶႃႈ ၸွမ်းမွမ်ႈၸွမ်းမီးၼႆႉ ပဵၼ်ၶွင်ၶၢဝ်းယၢမ်းႁႃပိင်ႇၺႃႇ၊ ပဵၼ်ၶွင်ၽွင်းၶၢဝ်းယၢမ်း ဢၼ်ယူႇၸွမ်းပေႃႈမႄႈ မီးလွင်ႈဢူၵ်းဢုၼ်ႇၸႂ်။ ပေႃးဝႃႈမီးယူႇၸွမ်းပေႃႈမႄႈၼႆ 7-8 ၶူပ်ႇၼႆႉ တိုၵ်ႉလႆႈသီပၼ်ၶႆးမၼ်းၶႃႈၼႃႇ လုၵ်ႈဢွၼ်ႇၼႆႉၼႃႇ၊ တိုၵ်ႉလႆႈသီပၼ်ၶႆးမၼ်းၶႃႈၼႃႇ၊ တိုၵ်ႉလႆႈတဵၵ်းၸႂ်ႉမၼ်းဢၢပ်ႇၼမ်ႉၶႃႈၼႃႇ၊ တိုၼ်ႇမႃးၵေႃႈ တိုၵ်ႉလူဝ်ႇႁႃၶဝ်ႈႁႃၽၵ်းမၼ်းၵိၼ်ဢေႃႈ။ သိူဝ်ႈၶူဝ်းၵႂႃႇၵူမ်ႈၵႂႃႇၵူဝ်း သိူဝ်ႈၶူဝ်းၵႂႃႇၵူမ်ႈၵႂႃႇၵူဝ်းမႃးၵေႃႈ တိုၵ်ႉလူဝ်ႇသၵ်းလွႆးမၼ်းမႃးၼေႃႈ။ ၵူၺ်းၵႃႈ ပေႃးပိူၼ်ႈဢဝ်မၼ်းၵႂႃႇ 8 ၶူပ်ႇ ၵႂႃႇယူႇၼႂ်းသိုၵ်းၶဝ်ၼၼ်ႉလႄႈ ဢမ်ႇမီးဢဝ်ၸိူဝ်းၼၼ်ႉၼႃႇ ၶၢတ်ႇမူတ်းယဝ်ႉၼႃႇ။ ပေႃးဝႃႈမၼ်းၶၢတ်ႇတၢင်းဢူၵ်းဢုၼ်ႇယဝ်ႉၼႆ ၵူၼ်းၵေႃႉၼၼ်ႉတေႁၢႆႉယဝ်ႉၼႃႇ။ ပိူၼ်ႈၸႂ်ႉသင်ႁဵတ်းၼၼ်ၼေႃႈ ၵေႃႈမႅၼ်ႈ ယွၼ်ႉဝႃႈၶႃႈ ၼႂ်းၵၢၼ်သိုၵ်းၼႆႉ ဢမ်ႇသွၼ်ၵၼ်ႁႂ်ႈၵူဝ် ဢမ်ႇသွၼ်ၵၼ်ႁႂ်ႈၸႂ်ဢူၼ်ႈဢွၼ်ႇ ဢမ်ႇသွၼ်ၵၼ်ႁႂ်ႈမီးၸႂ်ဢီးလူ ၼႂ်းၵၢၼ်သိုၵ်းၼႃႇ သွၼ်ၵၼ် ပေႃးလႆႈၵိၼ်ၼိူဝ်ႉလိင်းၼႆ သူယႃႇပေတူၺ်းၼႃႈလိင်း ဢၼ်ၼႆႉၵူၺ်း။ တေႃႇႁႂ်ႈပဵၼ်ၸိူဝ်ႉၶိူဝ်းမႂ်းၵေႃႈယဝ်ႉ ၵူၺ်းၵႃႈ မႂ်းယူႇၸွမ်းၼႂ်းပိူင်သိုၵ်းၵၼ်ၼႆႉ ၵွၼ်ႇမႂ်းယိပ်းၸႂ်ႉယူႇၼၼ်ႉ ၵဝ်ႁႃမႃးပၼ်မႂ်း။ ငိုၼ်းဢၼ်မႂ်းၸႂ်ႉတိုဝ်းယူႇ ၵူႈလိူၼ်ၵူႈလိူၼ် ၵဝ်ထုၵ်ႇပၼ်မႂ်းၼၼ်ႉ ပဵၼ်ငိုၼ်းမုၵ်ႉၸုမ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ မႂ်းမီးတူဝ် မႂ်းမီးၸႂ် မႂ်းမီးဢဵၼ် မႂ်းမီးႁႅင်း မႂ်းလူဝ်ႇၸွမ်းၶေႃႈၸီႉသင်ႇ။ ၵၢၼ်သိုၵ်းၼႆႉ တေသွၼ်ၵၼ်ၸိူင်ႉၼႆၶႃႈ။ မၼ်းၸႂ်ႈသွၼ်ၵၼ်ဝႃႈ ႁဝ်းပဵၼ်ၵူၼ်းမိူင်းလဵဝ် လူဝ်ႇႁၵ်ႉၵၼ်ဢေႃႈ။ ႁဝ်းတေဢမ်ႇလႆႈၸႅၵ်ႇၽေၸိူဝ်ႉၸၢတ်ႈၸၢဝ်းၶိူဝ်းၼၼ်ႉၶိူဝ်းၼႆႉ ဢမ်ႇသွၼ်ၵၼ်ၶႃႈ ၼႂ်းၵၢၼ်မိူင်း ၼႂ်းၵၢၼ်သိုၵ်းၵၢၼ်ဢဝ်ဝႃႈၼေႃႈ။ ၼႂ်းၵၢၼ်သိုၵ်းၼႆႉ ဢမ်ႇလႆႈသွၼ်ၵၼ်ၸိူင်ႉၼၼ်ၼႃႇ။ မႂ်းမီးသူပ်း ပေႃးဢမ်ႇၸႂ်ႈၶိင်ႇလၢတ်ႈ မႂ်းယႃႇပေလၢတ်ႈ။ မႂ်းမီးပၢႆးဝူၼ်ႉ ပေႃးဢမ်ႇၸႂ်ႈၶိင်ႇမႂ်း တီႈမႂ်းတေလႆႈဢွၵ်ႇမႃးလၢတ်ႈၼၼ်ႉ တေႃႇႁႂ်ႈမႂ်းမီးပၢႆးဝူၼ်ႉၵေႃႈယဝ်ႉ မႂ်းတေဢမ်ႇလႆႈလၢတ်ႈ၊ မႂ်းတေၵဵပ်းဝႆႉၼႂ်း မႂ်းတေလႆႈၵဵပ်းဝႆႉၼႂ်းဢွၵ်ႇမႂ်းၵူၺ်း။ ပေႃးဢွၵ်ႇမႃးၼႆ လႅၵ်ႈလၢႆႈၵႂႃႇတၢင်ႇတၢင်းလႄႈ ႁၼ်ၽိတ်းၼိူဝ်မုၵ်ႉၸုမ်း ဢမ်ႇၸွမ်းၶေႃႈၸီႉသင်ႇမုၵ်ႉၸုမ်း ဢမ်ႇၸွမ်းပၵ်းပိူင်မုၵ်ႉၸုမ်း ပွင်ႇဝႃႈမႂ်းမီးတၢင်းၽိတ်းသပ်းတူဝ်မႂ်းယဝ်ႉ။ ဢဝ်မႂ်းတူၵ်းၶွၵ်ႈမိူဝ်ႈလႂ်ၵေႃႈလႆႈ ဢဝ်မႂ်းတၢႆမိူဝ်ႈလႂ်ၵေႃႈလႆႈ။ ၵူၼ်းႁဝ်းၼႆႉ မၼ်းၵေႃႈယူႇၼႂ်းမိုဝ်းပိူၼ်ႈ ပဵၼ်ၸိူင်ႉၼႆၶႃႈ။ ယွၼ်ႉပိူဝ်ႈၸိူင်ႉၼႆၼႆ ၵူႈတီႈတီႈ ဢၼ်တႆးႁဝ်းၵိူဝ်းထၢင်ႇဝႃႈတေလႆႈလီၼၼ်ႉ ဢဝ်ပိူၼ်ႈမႃးဢုပ်ႉပိူင်ႇႁဝ်း ႁဝ်းၵေႃႈယူႇတႂ်ႈၵႃႈမိုဝ်းပိူၼ်ႈၼႆ ႁဝ်းၵိူဝ်းထၢင်ႇတေလႆႈလီၼႆ ဢၼ်ၼၼ်ႉပဵၼ်ပၢႆးဝူၼ်ႉတီႈႁဝ်းဝူၼ်ႉၽိတ်းၶႃႈ။ ပဵၼ်ပၢႆးဝူၼ်ႉတီႈႁဝ်းဝူၼ်ႉၽိတ်း။ ႁဝ်းၵိူဝ်းထၢင်ႇဝႃႈ ပိူၼ်ႈမီးႁႅင်း ပိူၼ်ႈတေမႃးၸွႆႈႁဝ်းၼႆ ပေႃးၵႃႉၵူၼ်းၶၢႆၸဝ်ႈတိုၼ်းလၢင်းၶဝ်ၼႆ ၶဝ်လူင်းတိုၼ်းလၢင်းတၢင်း ၵူၺ်းၵႃႈ ၶဝ်လူင်းတိုၼ်းလၢင်း 10,000 ၼၼ်ႉ ၶဝ်ယင်းဢၢၼ်းလႆႈ 100,000 ၼၼ်ႉၵေႃႈၼမ်လိူဝ်ၼၼ်ႉၼႃႇ။ တေႃႈၼင်ႇၼၼ်ၼႃႇ ၵေႃႈဢၼ်ပိူၼ်ႈဢဝ်ၵွင်ႈမႃးပၼ်ႁဝ်း ဢဝ်ပိူၼ်ႈဢဝ်သိုၵ်းပိူၼ်ႈမႃးၸွႆႈႁဝ်း ပိူၼ်ႈၶႂ်ႈလႆႈသင်ႁဝ်းၶႃႈ။ ပေႃးဝႃႈႁဝ်းၵုမ်းၵမ်လႆႈၼႃႈတီႈသူၼႆႉၼႆ ပႃႇမႆႉသူ ႁဝ်းလႆႈတင်းပႃႇ ဝႃႈမီးလၢႆပႃႇၵေႃႈ ႁဝ်းတေလႆႈတင်းမူတ်းဢႃႈ။ ၽႅၼ်ႇလိၼ်သူမီး ၶူဝ်းၶွင်ၼိူဝ်လိၼ်တႂ်ႈလိၼ်ၵႃႈႁိုဝ် ႁဝ်းႁဵတ်းလႆႈ ႁဝ်းဢဝ်လႆႈ ႁဝ်းဢဝ်ၶၢႆလႆႈ ႁဝ်းဢဝ်လဝ်ႈပၢၼ်းမႃးႁဵတ်းလႆႈ။ သူမီးၼႃႈတီႈပုၼ်ႈၽွၼ်း ၵိူတ်ႇလုၵ်ႈဢွၼ်ႇႁႂ်ႈမႃးႁၢပ်ႇၵၢၼ်သိုၵ်း မႃးယိပ်းၵွင်ႈ ဢဝ်ႁူမ်ႇလူမ်ႈပၼ် မၼ်းတေၵႂႃႇလၢႆးၼႆႉၵူၺ်း။ ယွၼ်ႉပိူဝ်ႈၸိူင်ႉၼႆ တၢင်းဝႃႈ ၵူၼ်းယိပ်းၵွင်ႈၼႆႉၼႆႉ မၼ်းမိူၼ်တင်းယိပ်းငူးႁဝ်ႇၼႃႇ၊ မိူၼ်တင်းငူးႁဝ်ႇၼႆႉ ႁဝ်းၶႃႈမႃးတူၺ်းလႄႈ ဢၼ်ပဵၼ်ၵူၼ်းတီႈႁႃပျႃးၵိၼ်ငူးၼႂ်းပၢင်ပွႆးၸိူင်ႉၼႆၶႃႈၼႃႇ။ ႁၼ်ၼႆႉ ငူးတူဝ်ၼႆႉ မၼ်းၶူပ်းၸိူင်ႉၼၼ်ၸိူင်ႉၼႆ ၶဝ်ႁတ်းယိပ်းႁတ်းလဵၼ်ႈမၼ်းၸိူင်ႉၼႆ။ ၵူၺ်းၵႃႈ ၵမ်းလိုၼ်းသုတ်းမႃးၼႆႉ ၵမ်ႈၼမ်ၼႆႉ တၢႆယွၼ်ႉပိူဝ်ႈငူးၶိုၼ်းၵူၺ်းၶႃႈ။ ယွၼ်ႉပိူဝ်ႈၶႃႈ မၼ်းလဵင်ႉဝႆႉငူးၼၼ်ႉ တွၼ်ႈတႃႇတေၼႄၼႂ်းၵူၼ်းတင်းၼမ်။ ၵူၺ်းၵႃႈ ငူးတူဝ်ၼၼ်ႉ ဢမ်ႇၸႂ်ႈမၼ်းတေၸႂ်လီတႃႇသေႇ။ မၢင်ပွၵ်ႈၸင်ႇၶိုၼ်းသၵ်းၸဝ်ႈၶွင်မၼ်းတၢႆၶိုၼ်း ယွၼ်ႉပိူဝ်ႈ ၸဝ်ႈၶွင်မၼ်းၼၼ်ႉ ဢဝ်မၼ်းမႃးၶင်ဝႆႉ တွၼ်ႈတႃႇတေဢဝ်ၵႂႃႇၼႄၵူၼ်းတင်းၼမ်။ ၵူၼ်းတင်းၼမ်မႃးတူၺ်း ၵူၼ်းတင်းၼမ်ၵေႃႈလႆႈၸႂ် ၵူၼ်းတင်းၼမ်ၵေႃႈၸၢႆႇငိုၼ်း မၼ်းၵေႃႈလႆႈငိုၼ်း မိူၼ်တင်းဝႃႈ ၶၢႆၵိၼ်တၢင်းႁတ်းႁၢၼ်မၼ်း။ ၵူၺ်းၵႃႈ ၵမ်းလိုၼ်းသုတ်းမႃးၼႆႉ ငူးၼၼ်ႉ မၼ်းၵေႃႈတေဢမ်ႇဝႆႉၸႂ်လႆႈၼႃႇ။ ၵမ်းလိုၼ်းသုတ်းမႃး မၼ်းၵေႃႈတေသၵ်းၸဝ်ႈတၢႆၶိုၼ်းၼိုင်ႈၶႃႈၼႃႇ။ ယွၼ်ႉပိူဝ်ႈ ငူးၼၼ်ႉ မၼ်းယူႇဝႆႉၼႂ်းတီႈၵႅပ်ႈၼႃႇၼေႃႈ၊ ယူႇၼႂ်းတိူၵ်ႈမႆႉ မၼ်းဝူၼ်ႉတႃႇတေႁႃတၢင်းပၢႆႈဢွၵ်ႇမၼ်းယူႇတႃႇသေႇ၊ ၵူၺ်းၵႃႈ မၼ်းပၢႆႈဢွၵ်ႇလႆႈ။ ၵူၺ်းၵႃႈ ဝၼ်းၼိုင်ႈမႃးၼႆႉ သင်ၸိူဝ်ႉဝႃႈ ၸဝ်ႈမၼ်းၼၼ်ႉ ဝႆႉမဝ်မၢင်မိူဝ်ႈလႂ်ၼႆႉ မၼ်းတေၶိုၼ်းသၵ်းၸဝ်ႈမိူဝ်ႈၼၼ်ႉၶိုၼ်းၼေႃႈ။ ၼႃႇ။ ၵေႃႈ တူၺ်းၼင်ႇၼၼ်ၼႃႇၵေႃႈ ဢၼ်ပိူၼ်ႈပၼ်ႁဝ်းဢဝ်ၵွင်ႈမႃးယိပ်းဢႃႈ၊ ဢၼ်ပိူၼ်ႈဢဝ်ၵွင်ႈႁဝ်း ဢဝ်ပၼ်ၵွင်ႈမႃးယိပ်းဢႃႈ၊ ဢၼ်ပိူၼ်ႈဢဝ်သိုၵ်းပိူၼ်ႈမႃးၸွႆႈႁဝ်းဢႃႈ ၸိူင်ႉၼၼ်ၶႃႈ။ ပိူၼ်ႈတွၼ်ႈတႃႇတေဢဝ်ၵွင်ႈၼၼ်ႉ မိူဝ်းၵႂႃႇယိုဝ်းၶိုၼ်းၵူၼ်းၼႂ်းႁိူၼ်းမိူဝ်းလႄႈ၊ မိူဝ်းၵႂႃႇယိုဝ်းၶိုၼ်းပီႈၼွင်ႉမိူဝ်းလႄႈ။ ၵမ်းလိုၼ်းသုတ်း ႁဝ်းယိုဝ်းပႅတ်ႈပီႈၼွင်ႉႁဝ်းယဝ်ႉ။ ႁႃႉ ပိူၼ်ႈတေဝႃႈႁိုဝ်တင်းႁဝ်း၊ တေႃႇၼင်ႇပီႈၼွင်ႉမႂ်း မႂ်းတင်းယိုဝ်းပႅတ်ႈ ၵွင်ႈဢၼ်ၵဝ်ပၼ်မႂ်းလႄႈ မီးၼႂ်းမိုဝ်းၼၼ်ႉ ၵဝ်ၵေႃႈဢမ်ႇယုမ်ႇယမ်မႂ်း၊ ၵဝ်ၵေႃႈတေၵဵပ်းပႅတ်ႈမႂ်းၶိုၼ်းၵႂႃႇ။ မိူဝ်ႈလႂ်လႄႈ မႂ်းဢမ်ႇမီးၽွၼ်းလီတွၼ်ႈတႃႇၵဝ်ယဝ်ႉ၊ မိူဝ်ႈလႂ်လႄႈ ၵဝ်ၵုမ်းၵမ်ၼႃႈလိၼ်လႆႈလီယဝ်ႉ ၵဝ်တေဢမ်ႇဝႆႉဢဝ်မႂ်း ယင်းဝႃႈ မိူၼ်တင်းဝႃႈ မႂ်းတေႃႇၼင်ႇပေႃႈမႄႈမႂ်း မႂ်းယင်းႁတ်းလိုပ်ႈပႅတ်ႈ၊ ၵူၼ်းၼႂ်းဝၢၼ်ႈမႂ်း ႁၼ်ၼႃႈႁၼ်တႃၵၼ်မႃး ၸဵမ်မိူဝ်ႈလဵၵ်ႉ မႂ်းယင်းႁတ်းလိုပ်ႈပႅတ်ႈ။ ၸိူဝ်ႉၶိူဝ်းမႂ်း လၢတ်ႈၵႂၢမ်းၶေႃႈလိူတ်ႇ မႂ်းယင်းႁတ်းယိုဝ်း။ ယွၼ်ႉပိူဝ်ႈသင်လႄႈ ၵႂၢမ်းၵဝ် မႂ်းဢမ်ႇႁူႉသေၶေႃႈ၊ လိၵ်ႈၵဝ် မႂ်းဢမ်ႇႁူႉသေတူဝ်၊ ၵဝ်သမ်ႉတေဝႆႉၸႂ်မႂ်းလႆႈၸိူင်ႉႁိုဝ်လႃႇ။ မၼ်းတေၸၢင်ႈၵႂႃႇလၢႆးၼႆႉၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵမ်းလိုၼ်းသုတ်းမႃးၼႆႉ ပိူၼ်ႈၵုမ်းၵမ်လႆႈၽႅၼ်ႇလိၼ်ႁဝ်းၼႆႉ ပေႃးဝႃႈပိူၼ်ႈဢဝ်ၶူဝ်းၶွင်ၼိူဝ်လိၼ်တႂ်ႈလိၼ်ႁဝ်းသဵင်ႈယဝ်ႉၼႆ ၶွၼ်ႇလေႃႉ ၶွၼ်ႇဝူဝ်း ၶွၼ်ႇၵႂၢႆး ၶွၼ်ႇႁႆႈ ၶွၼ်ႇၼႃး ၼႃႇ ၶွၼ်ႇၸူႉ ၵူႈၸိူဝ်ႉၵူႈဢၼ် ၶွၼ်ႇလၢႆးလၢႆး တီႈႁဝ်းမီးသႅင်ႇၵႃႉတၢင်းၶၢႆ ၵူႈၸိူဝ်ႉၵူႈဢၼ်ၼႆႉ ပေႃးဢမ်ႇသၢင်ႈၶွၼ်ႇၼႆ ပိူၼ်ႈယိုတ်းလၢႆဢႃႈ ပိူၼ်ႈမႃးၵုမ်းၵမ်ႁဝ်းလၢႆဢႃႈ ၼႃႇ ပိူၼ်ႈမႃးယိုတ်း ပိူၼ်ႈမႃးၵုမ်းၵမ်ႁဝ်းလၢႆ မၼ်းတင်းပိူၼ်ႈယိုတ်းတင်းမူတ်းဢႃႈ။ ၵမ်းၼႆႉ ႁဝ်းမီးလုၵ်ႈမႃးၼႆ ႁဝ်းၶႂ်ႈယူႇၸွမ်းၼႃႈႁိူၼ်းႁဝ်း ယူႇၵတ်းၵတ်းယဵၼ်ယဵၼ် ဢမ်ႇလႆႈသုၵ်ႉယုင်ႈ ၶႂ်ႈသုၵ်ႉယုင်ႈၸွမ်းၽႂ် ဢမ်ႇၶႂ်ႈပၼ်ႁႅင်းၸုမ်းလႂ် ၵၢၼ်မိူင်းၵၢၼ်သိုၵ်းၼႆႉ ႁဝ်းၶႂ်ႈယူႇႁင်းၵူၺ်းႁဝ်းၵူၺ်းၼႆ ဢမ်ႇလႆႈၶႃႈ ၼႃႇ ဢမ်ႇလႆႈ။ ယွၼ်ႉဝႃႈ ပေႃးသူမီးလုၵ်ႈမႃးသွင်ၵေႃႉၼႆ တေလႆႈပုတ်ႈၵၼ်မႃး ၼိုင်ႈၵေႃႉၼႆႉ 5 ပီၼႆႉ ၼိုင်ႈၵေႃႉ 3 ပီၼႆႉ တေလႆႈပုတ်ႈၼႂ်းၼႆႉ သွင်ၵေႃႉၼႆႉ ပေႃးဝႃႈၶိူဝ်းယင်းတိုၵ်ႉယူႇမိူင်းၵူၼ်းၼႃႇ။ မိူဝ်ႈလႂ်ၼႆႉ မႂ်းမီးလုၵ်ႈ မႂ်းဢႃႇယုမႂ်းယႂ်ႇမႃးၼႆႉ မီးလုၵ်ႈမီးလၢင်းမႃး တူဝ်မႂ်းၼႃႇ မီးႁႅင်းဢႃႈ မႂ်းယူႇႁိူၼ်းၶိုၼ်းလႄႈ ပေႃးမၼ်းပႆႇတၢႆၼႆႉၼႃႇ သိုၵ်းၵေႃႈ မႂ်းယူႇႁိူၼ်းၶိုၼ်းလႄႈ ပေႃးမႂ်းယူႇႁိူၼ်းၼႃႇၼႆႉ မႂ်းၵေႃႈၶိုၼ်းႁဵတ်းၵၢၼ်ႁဵတ်းငၢၼ်း ႁႃၵၢၼ်ႁႃငိုၼ်း မႂ်းၵေႃႈၶိုၼ်းသၢင်ႈၶွၼ်ႇမၼ်း တပ်ႉသိုၵ်းၶိုၼ်းလႄႈ လုၵ်ႈမႂ်းၼၼ်ႉလႄႈ မႂ်းတိုၼ်းတေလႆႈမႃးႁၢပ်ႇၵၢၼ်သိုၵ်းဢႃႈ ၼႃႇ။ ပေႃႈမၼ်းၵႂႃႇယဝ်ႉ လုၵ်ႈပုတ်ႈ ၼႃႇ မိူဝ်ႈၸႃႉမၼ်းၵေႃႈ ပေႃႈမၼ်းၵေႃႈ ယွၼ်ႉပိူဝ်ႈပူႇမၼ်းၼႃႇထဝ်ႈ ပွႆႇပူႇဝႆႉ ပွႆႇပေႃႈဝႆႉတီႈႁိူၼ်းၼႃႇ ႁဝ်းဝႃႈၼေႃႈ ပွႆႇပေႃႈဝႆႉတီႈႁိူၼ်း မၼ်းၵေႃႈမႃးႁၢပ်ႇၵၢၼ်သိုၵ်းၶိုၼ်း။ ဝၼ်းမိူဝ်းၼႃႈမႃး မၼ်းၵေႃႈမီးလုၵ်ႈမီးလၢင်း မၼ်းၵေႃႈထဝ်ႈမိူဝ်းယူႇႁိူၼ်း မၼ်းၵေႃႈၶိုၼ်းလႆႈႁႃၵၢၼ်ႁႃငၢၼ်းႁႃငိုၼ်းၼႆႉ ၶိုၼ်းၸွႆႈတပ်ႉသိုၵ်း ၼႃႇ။ ၽႂ်ၵုမ်းၵမ်ၵေႃႈ တေလႆႈၸွႆႈၸုမ်းၼၼ်ႉၶႃႈ ၼႃႇ။ ၸုမ်းလႂ်ၵုမ်းၵမ်ၵေႃႈယဝ်ႉ ၼႃႇ ၸုမ်းမဵဝ်းတပ်ႉသိုၵ်းၵၼ်ဝႃႈၼၼ်ႉတႄႉ မၼ်းမီးၽႂ် မီးတႄႉၶႂ်ႈလွၵ်းၼႃႈတႄႉတႄႉဝႃႈ ၼႃႇ မၼ်းၵေႃႈ ၵႃႈတေလႆႈ သၢင်ႈၶွၼ်ႇ ၵဵပ်းၶွၼ်ႇယူႇႁင်းၽႂ်မၼ်းၶႃႈၼႃႇ။ လုၵ်ႈဢွၼ်ႇၼႆႉ ပေႃးတၢင်းပၵ်းပိူင်သိုၵ်းဝႃႈတႄႉ ပေႃးဢႃႇယုပႆႇထိုင် 18 ၼႆ ပိူၼ်ႈဢဝ်ၶႃႈၼေႃႈ ပေႃးပိူင်သိုၵ်းဝႃႈၶႃႈၼႃႇ။ ၵူၺ်းၵႃႈဝႃႈ သိုၵ်းမိူင်းႁဝ်းၶႃႈၼႆႉ ႁဝ်းလူဝ်ႇလႆႈပွင်ႇၸႂ်ဝႃႈ မၼ်းပဵၼ်သိုၵ်းၵူၼ်းထိူၼ်ႇ ဢမ်ႇမီးပၵ်းပိူင်ဢၼ်လႂ် တီႈပဵၼ်မႃးၵုမ်းၵမ်ၶဝ်လႆႈၼႃႇ။ ပၵ်းပိူင် ဢမ်ႇမီးပၵ်းပိူင်မိူင်းလႂ် တီႈပဵၼ်မႃးၵုမ်းၵမ်ၶဝ်လႆႈ။ ဢၼ်တေၵုမ်းၵမ်ၶဝ်လႆႈၼၼ်ႉၵေႃႈ မီးသင်လႃႇ မီးဢဵၼ်ႁႅင်းၵွင်ႈၵၢင်ႇ တေႃႇဢဵၼ်ႁႅင်းၵွင်ႈၵၢင်ႇၼႆႉ ၽႂ်ႁႅင်းယႂ်ႇၵေႃႈ မၼ်းၵုမ်းၵမ်လႆႈၵူၺ်းၼႃႇ။ မိူင်းႁဝ်းၶႃႈၼႆႉ သိုၵ်းၵူႈၸုမ်းၸုမ်းၼႆႉ ဢမ်ႇမီးပၵ်းပိူင်လႂ်မႃးၵုမ်းၵမ်ၶဝ် လိူဝ်သေၶဝ်ၼင်ႇၵၼ်ၼႆ ၶိုၼ်းၵုမ်းၵမ်ၵူၼ်းၶွင်ၶဝ် ယဝ်ႉၵေႃႈ ၶိုၼ်းၵုမ်းၵမ်ၵူၼ်းမိူင်း ၵူႈၸုမ်းၸုမ်း ၵူႈၸိူဝ်ႉၶိူဝ်း ပဵၼ်ၸိူင်ႉၼႆဝႆႉၶႃႈ။ ယွၼ်ႉပိူဝ်ႈၸိူင်ႉၼႆ လႆႈဝႃႈ လုၵ်ႈဢွၼ်ႇသူၼႆႉ ႁဝ်းဢဝ်မႃး မၼ်းၽိတ်းပၵ်းပိူင်ဢိူဝ်ႈၼႆ ၶဝ်ဢမ်ႇဝႃႈၶႃႈ။ ၵမ်းၼႆႉ ပေႃးၶဝ်ဢဝ်လုၵ်ႈဢွၼ်ႇႁဝ်းၵႂႃႇၼႆ ၶဝ်ၵႂႃႇယူႇတီႈလႂ်ၵေႃႈ ႁဝ်းတေလႆႈၸွမ်းၵႂႃႇၸွႆႈၶဝ်ဢႃႈ ၼႃႇ။ တွၼ်ႈတႃႇသင် မဵဝ်းလိူတ်ႈၼႂ်းဢူၵ်းႁဝ်း လိူတ်ႈႁူဝ်ၸႂ်ႁဝ်းၼၼ်ႉ ၶီႈၵေႃႈ တိုၼ်းလႆႈၸွႆႈမၼ်း တိုၼ်းတေပွႆႇၽႃႈမၼ်းလႆႈ တိုၼ်းတေပႅတ်ႈမၼ်းလႆႈ ၸုၼ်ႉမၼ်းလႆႈ။ မၼ်းယူႇၵိၼ်ၸိူင်ႉႁိုဝ်ၵေႃႈ တေလႆႈၵႂႃႇႁႃမၼ်းလႆႈ၊ မၼ်းယူႇၵႆတၢၼ်ႇႁိုဝ်ၵေႃႈ တေလႆႈၵႂႃႇႁႃမၼ်းလႆႈ၊ ၼိုင်ႈပီၼိုင်ႈပွၵ်ႈ တေမၼ်းၼႃႇ ပုပ်ႉ တေလႆႈၵႂႃႇလႆႈ။ ၵမ်းၼႆႉ လုၵ်ႈႁဝ်းၵေႃႈ ႁဝ်းတေလႆႈၸွႆႈလႆႈ၊ ၵူၺ်းၵႃႈ လုၵ်ႈႁဝ်းၵေႃႈ တေလႆႈၸွႆႈပိူၼ်ႈလႆႈ၊ မၼ်းၸင်ႇမႃးၸွႆႈႁဝ်းၶႃႈ။ ယဝ်ႉဝႃႈ တီႈၼႆႈ ႁဝ်းလူဝ်ႇၵုမ်းၵမ်လႆႈ၊ တီႈၼႆႈ ႁဝ်းလူဝ်ႇၶုတ်းၶမ်းဢႃႈ၊ လုၵ်ႈႁဝ်းတေလႆႈပႂ်ႉယၢမ်းဢႃႈ ၼႃႇ။ ၼၼ်ႉၵေႃႈ တေလႆႈႁေႃႈၵႃးၼႆႉ ၼၼ်ႉတႄႉ ယူႇတီႈၼႃႈၵၢၼ်မၼ်း၊ ၼၼ်ႉၵေႃႈ တေလႆႈလၵ်ႉမႆႉၼႆႉ ၼႃႇ ပဵၼ်ၼႃႈၵၢၼ်၊ ၼၼ်ႉၵေႃႈ တေလႆႈမီးၼႃႈတီႈႁူမ်ႇလူမ်ႈၼႆႉ၊ ၼၼ်ႉၵေႃႈ မီးၼႃႈတီႈပႂ်ႉယၢမ်းၼႆႉ၊ ၼၼ်ႉၵေႃႈ မီးၼႃႈတီႈဢဝ်ပုၼ်ႈၽွၼ်း ၵႅတ်ႇၶေၵူၼ်းလူင်ၼႆႉ။ လုၵ်ႈႁဝ်းတႄႉ ႁဝ်းလဵင်ႉမၼ်းယႂ်ႇမႃး သူင်ႇၶဝ်ႈၼႂ်းတပ်ႉသိုၵ်း တင်ႈတႄႇ 8 ၶူပ်ႇၼၼ်ႉ ဢမ်ႇသူင်ႇၵႂႃႇ ပိူၼ်ႈမႃးဢဝ်ၵႂႃႇၵႃႈႁဝ်းဢႃႈၼေႃႈ။ ပေႃးတေလႆႈၸွမ်းလဵင်ႉမၼ်း တေႃႇပေႃးယႂ်ႇၼႃႇ ဢႃႇယု 8 ၶူပ်ႇဝႆႉ တေႃႇထိုင်ၶဝ်ႈၼႃႈသိုၵ်းဢႃႈၼႃႇ။ မိူဝ်ႈၶဝ်ႈၼႃႈသိုၵ်းဢႃႈၼႃႇ မၼ်းၸင်ႇမႃးၸွႆႈႁဝ်းသင်သေမဵဝ်းဢႃႈၼႃႇ။ လိူဝ်သေဝႃႈ ၵႂႃႇၸွႆႈပိူၼ်ႈ ၸွႆႈပိူၼ်ႈ ၸွႆႈပိူၼ်ႈတႄႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ ငဝ်းလၢႆးမိူင်းတႆးႁဝ်း ဢၼ်ဝႃႈ မၢင်ၵေႃႉတေလၢတ်ႈဝႃႈ ႁဝ်းၼႆႉ ဢမ်ႇလူဝ်ႇမီးၵေႃႈလႆႈ၊ တႆးႁဝ်းၼႆႉ သိုၵ်းတႆးႁဝ်းၼႆႉ ဢမ်ႇလူဝ်ႇမီးၵေႃႈလႆႈၼႆ မၼ်းဢမ်ႇၸႂ်ႈၶႃႈ ၶႃႈလူဝ်ႇမီးဢႃႈ။ ၵူၺ်းၵႃႈဝႃႈ မီးၼၼ်ႉ ၽိတ်းႁႃႉ ဢမ်ႇၽိတ်းၶႃႈ ၼႃႇ။ ၵူၺ်းၵႃႈဝႃႈ မီးတပ်ႉသိုၵ်းယဝ်ႉလႄႈ ဢမ်ႇမေႃၽွမ်ႉၵၼ်၊ မီးတပ်ႉသိုၵ်းယဝ်ႉလႄႈ ဢမ်ႇႁူႉၵၢၼ်မိူင်းၼၼ်ႉတႄႉ ၽိတ်းၶႃႈ ၼႃႇ။ မီးတပ်ႉသိုၵ်းၼႆႉ မၼ်းလူဝ်ႇၽွမ်ႉၵၼ်၊ မီးတပ်ႉသိုၵ်းၵေႃႈ လူဝ်ႇႁူႉၵၢၼ်မိူင်း၊ မီးတပ်ႉသိုၵ်းၵေႃႈ လူဝ်ႇႁၵ်ႉၸိူဝ်ႉၶိူဝ်းတူဝ်ၵဝ်ႇ ၼႃႇ။ တေႃႇႁဝ်းၵႂႃႇႁၵ်ႉဝၼ်းၼၼ်ႉၼိုင်ႈၵေႃႈယဝ်ႉ ၼႃႇ၊ တေႃႇႁဝ်းၵႂႃႇႁၵ်ႉဝၼ်းၼၼ်ႉၼိုင်ႈၵေႃႈ မိူၼ်ၸိူင်ႉႁဝ်းၵႂႃႇဝႃႈ ႁဝ်းၵႂႃႇဢဝ်မႃးလုၵ်ႈသိုပ်ႇႁဝ်းၼႆလႄႈၼေႃႈ၊ လုၵ်ႈသိုပ်ႇႁဝ်း ပေႃးႁဝ်းလုမ်းလႃးလီ ႁၵ်ႉလီ မၢင်ၵေႃႉၵေႃႈ ပွင်ႇၸႂ်ၵေႃႈ ႁၵ်ႉႁဝ်းၵၼ်ၵႂႃႇ။ ၵေႃႈမၢင်ၵေႃႉတႄႉ ႁဝ်းလဵင်ႉမႃးယႂ်ႇမႃးၼႆ ပေႃးဝႃႈမႄႈတႄႉမၼ်း ပေႃႈတႄႉမၼ်း ၶိုၼ်းၶႂ်ႈလႆႈၶိုၼ်းၼႆ ပိူၼ်ႈၵေႃႈယႂ်ႇမႃးၼႆ ပေႃႈတႄႉမႄႈတႄႉၶိုၼ်းမႃး တွၼ်ႈငိုၼ်းၸၢႆႇမၼ်းၼႆ သိုဝ်ႉပၼ်ဢၼ်ၼၼ်ႉၼႆၼႆ ၵမ်းလိုၼ်းမႃးၵႂႃႇၸူး ပေႃႈတႄႉမႄႈတႄႉၶိုၼ်းၼႆ ၼႃႇ။ ဢၼ်ပဵၼ်ပေႃႈသိုပ်ႇမႄႈ ဢၼ်ပဵၼ်ပေႃႈတႄႉ ဢၼ်ပဵၼ်ပေႃႈသိုပ်ႇမႄႈသိုပ်ႇမၼ်းတႄႉ လဵင်ႉမႃးတင်ႈတႄႇလဵၵ်ႉဢႃႈ ၸႂ်ႈႁႃႉ။ မၼ်းတေမီးတၢင်းၽိတ်းၸႂ်ဝႃႈ ယွၼ်ႉပိူဝ်ႈသူၵႂႃႇဢဝ်ၵဝ်မႃးလႄႈ ၵဝ်လႆႈၽၢတ်ႇပေႃႈၽၢတ်ႇမႄႈတႄႉၵဝ်ဢေႃႈ ၼႆ။ ၵူၼ်းမၢင်ၵေႃႉၵေႃႈ ဢမ်ႇပေႃးမီးတၢင်းႁူႉၵေႃႈ တေဝႃႈၸိူင်ႉၼၼ်၊ ပေႃးမီးတၢင်းႁူႉ တေဝႃႈ တွၼ်ႈၼင်ႇပေႃႈမႄႈတႄႉၵေႃႈ ယင်းဢမ်ႇႁၵ်ႉၵဝ်၊ မၼ်းႁၵ်ႉၵဝ်တၢၼ်ႇၼႆႉမေႃႈ ပေႃႈသိုပ်ႇမႄႈသိုပ်ႇၵေႃႈၼႆ။ မၢင်ၵေႃႉ တေပွင်ႇၸႂ်ၵေႃႈ ၸိူင်ႉၼၼ်ၵေႃႈမီးၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဝႃႈႁဝ်းၶႃႈမႃးတူၺ်းၼႆႉ မိူင်းတႆးႁဝ်းၶႃႈၼႆႉၼႆႉ ဢမ်ႇၸႂ်ႈဝႃႈပိူၼ်ႈ